မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 6 11 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးတေႃႇတႆႇၶႆႈၶၢဝ်ႇၼႄ ပီႈၼွင်ႉၶဝ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈလႄႈ ဢဝ်ၶၢဝ်းယၢမ်းမၼ်းမီးၼႆႉသေ မႃးတေႃႇတႆႇၶႆႈၶၢဝ်ႇၼႄ ပီႈၼွင်ႉၶဝ်ၵႂႃႇ ဝၼ်းဢိတ်းဝၼ်းဢွတ်း ၼႆၶႃႈၼေႃႈ။ ၽၢၵ်ႇပီႈၼွင်ႉၶဝ် တိတ်းတၢမ်းပၼ်ႁႅင်း ၶၢဝ်ႇၶၢဝ်ႇၸၢႆးဝၼ်း တၢင်းၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်း လႄႈ တၢင်းၽဵတ်ႉၾဵတ်ႉပုၵ်ႉ ၶၢဝ်ႇလုင်းၸၢႆးဝၼ်း လႄႈ လွင်ႈမူၼ်ႈသိူဝ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးတုမ်ႉလၢတ်ႈၼႄ လွင်ႈတၢင်းၵူႈမိူင်းမိူင်း ပိူၼ်ႈထဵဝ်ႈမူၺ်ႉၸုမ်းၵျႃႇၽႅၼ်ႉ ဢၼ်ဝႃႈၼၼ်ႉၶႃႈၼေႃႈ ပိူၼ်ႈၸုမ်းၶႄႇမေႃလႅၼ်။ ၵူၺ်းၵႃႈ တႆးႁဝ်းၶႃႈၵေႃႈ သမ်ႉမႃးပိုၼ်ၽၢဝ်ႇဢွၵ်ႇဝႃႈ တႃႇတေၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉၸွမ်းပိူၼ်ႈယူႇ။ ၵူၺ်းၵႃႈ ဢၼ်လႂ်တေလီ ဢၼ်လႂ်တေဢမ်ႇလီၼႆ ပီႈၼွင်ႉၶဝ် ၶိုၼ်းမႃးထွမ်ႇသေ ပၼ်တၢင်းႁၼ်ထိုင်မႃး တီႈၶၢဝ်ႇၸၢႆးဝၼ်းလႆႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၵၢၼ်မိူင်းၵၢၼ်သိုၵ်းႁဝ်းၶႃႈ တေမီးလွင်ႈၼိမ်သဝ်းၶိုၼ်ႈမႃးလႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်လႆႈပၢႆႈၽေးပၢင်တိုၵ်းၸိူဝ်းၼႆႉၵေႃႈ တေလႆႈၵိုတ်းယိုတ်း ပဵၼ်ဢၼ်လီၸႂ်မႃး။ ၵမ်းၼႆႉ ႁဝ်းႁႃးပီႈၼွင်ႉ သမ်ႉတေသုၵ်ႉယုင်ႈဢူၼ်ၵဝ်းၵၼ်ၶိုၼ်းၼႆၵေႃႈ ၶႃႈဝူၼ်ႉဝႃႈ မၼ်းတေဢမ်ႇပဵၼ်မႃးလႆႈယဝ်ႉႁိုဝ် ဢမ်ႇၼၼ် တေဢမ်ႇယဵၼ်လႆႈႁိုဝ်ၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပၢင်တိုၵ်းမိူင်းတႆးပွတ်းႁွင်ႇၵေႃႈ ယဵၼ်ၵႂႃႇယဝ်ႉၶႃႈ။ ၵမ်းၼႆႉ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပႆႇလႆႈၵတ်းယဵၼ်ၼၼ်ႉ ၵွပ်ႈသင်ၼႆၶႃႈၼေႃႈ။ ၵမ်းၶႃႈတေမႃးလၢတ်ႈၼႄၶႃႈၼႃႈ။ လွင်ႈဢၼ်ၵၢၼ်သိုၵ်းၵၢၼ်သိူဝ်ႁဝ်းၶႃႈ ၵိုတ်းလိုဝ်ႈၵူႈၽၢႆႇၽၢႆႇ ၵိုတ်းလိုဝ်ႈၵူႈတၢင်းတၢင်းၼၼ်ႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ပၢင်တိုၵ်းဢၼ်ပဵၼ်မႃးယူႇၸိူဝ်းၼႆႉ မၼ်းတေႁဵတ်းႁႂ်ႈႁဝ်းၶႃႈ သုၵ်ႉႁူဝ်မႆႈၸႂ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တေႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တုၵ်ႉၶယၢပ်ႇၽိုတ်ႇၼၼ်ႉၼႆ ၵူႈၽၢႆႇၵူႈတၢင်း ဝၢႆႇၼႃႈမႃး တႃႇတေဢုပ်ႇဢူဝ်းၵၼ် ႁိုဝ်ဢမ်ႇၼၼ် ၵိုတ်းယိုတ်းလွင်ႈပၢင်တိုၵ်းၼႆႉၵေႃႈ ပဵၼ်ဢၼ်ၵူၼ်းမိူင်းႁဝ်းၶႃႈ ပဵၼ်ဢၼ်ယိၼ်းလီယိၼ်းၸူမ်းယဝ်ႉ။ ဢၼ်ႁူမ်ႈၵၼ်လႆႈလႄႈ ဢမ်ႇႁူမ်ႈၵၼ်လႆႈၼၼ်ႉၼႆ တေပဵၼ်ၽွၼ်းပုၼ်ႈပၢင်ႈတႃႇ တေႁဵတ်းထႅင်ႈၶၢဝ်းတၢင်းၼႃႈၼႆၶႃႈၼေႃႈ။ တေႁဵတ်းထႅင်ႈၶၢဝ်းတၢင်းၼႃႈၼႆ တေႁဵတ်းၸိူင်ႉႁိုဝ် တေၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ယွၼ်းႁႂ်ႈသူၸဝ်ႈ ႁဵတ်းၵႂႃႇၸွမ်းၼင်ႇၶေႃႈၵႂၢမ်း ၽႂ်မၼ်းလၢတ်ႈႁေ လႆႈလူင်းလၢႆးမိုဝ်းၵၼ်ယဝ်ႉ။ ယႃႇပေဢဝ်ၵူၼ်းတၢင်ႇၸၢဝ်းၶိူဝ်း မႃးႁူမ်ႈႁွမ်း ႁဵတ်းသၢၵ်ႈသေႇမၼ်းသေ တေမီးလွင်ႈဢၼ် ပေႃးဝႃႈႁဝ်းၶႃႈတေၸၼ်ဢဝ်ၵူၼ်းၸၢဝ်းၶိူဝ်းဢွၼ်ႇ ဢၼ်ၶႂ်ႈယႃႉတႆးႁဝ်းၶႃႈၼၼ်ႉ မႃးႁဵတ်းသၢၵ်ႈသေႇမၼ်း ပေႃးၼႆၸိုင် ပိူၼ်ႈႁူႉႁၼ်ၸွမ်းလွင်ႈတၢင်းၸိူဝ်းၼႆႉ တႃႇႁႂ်ႈဝႃႈ ပိူၼ်ႈတေႁႂ်ႈႁဝ်းၽွမ်ႉၵၼ်ၼၼ်ႉ ဢမ်ႇပဵၼ်မႃးလႆႈၼႆ။ ဢၼ်ၼႆႉ ၶႃႈႁဝ်းၸၢႆးဝၼ်း ၽၢၵ်ႇထိုင်ဝႆႉ ပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလၢတ်ႈယူႇၵူႈဝၼ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉသူၸဝ်ႈ ၶႂ်ႈသူၸဝ်ႈတိုၵ်းၵၼ် ၶႂ်ႈသူၸဝ်ႈယိုဝ်းၵၼ် ၶႂ်ႈသူၸဝ်ႈၽၼ်းၵၼ်တၢႆ ဢမ်ႇၸႂ်ႈၶႃႈ။ ဢၼ်ႁဝ်းၶႃႈပဵၼ်ၵူၼ်းဢွၵ်ႇၶၢဝ်ႇလၢႆႉသူတ်ႉ ႁိုဝ်ဢမ်ႇၼၼ် ၶၢဝ်ႇၼိူဝ်ၾဵတ်ႉပုၵ်ႉ ဢွၼ်ႇလၢႆး ၸိူင်ႉၼႆႁေ လူင်းမႃးပၼ်တၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၽူႈၵမ်ႉထႅမ်ပၼ်ႁႅင်း ၽူႈပၼ်တၢင်းႁၼ်ထိုင် လႄႈ ၽူႈသႄႉၼႄးႁဝ်းၶဝ် လႆႈပၼ်တၢင်းႁၼ်ထိုင်ၵၼ်ၼၼ်ႉၼႆ ဢမ်ႇၸႂ်ႈဝႃႈ ၶႂ်ႈတပ်ႉသိုၵ်းႁဝ်းၶႃႈ တိုၵ်းယိုဝ်းၵၼ် ၽၼ်းၵၼ်တၢႆၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵမ်းၼႆႉ ဢမ်ႇၶႂ်ႈၽၼ်းၵၼ်တၢႆၼႆ ၵမ်းၼႆႉ ပၢင်တိုၵ်းၵိုတ်းလိုဝ်ႈၵႂႃႇယဝ်ႉ။ ၵူၺ်းၵႃႈ လွင်ႈဢၼ် ၵူၼ်းမိူင်းႁဝ်းၶႃႈ တိုၵ်ႉလႆႈႁပ်ႉၶၢမ်ႇယူႇၼၼ်ႉ တိုၵ်ႉလႆႈၸၢမ်ႇယူႇၼၼ်ႉၼႆ ဢၼ်လွင်ႈၶီႈၼဵၵ်းတဵၵ်းတဵင်ၶဝ် ဢၼ်လွင်ႈၶီႈၼဵၵ်းတဵၵ်းတဵင်ၶႃႈ။ ၵမ်းၼႆႉ လွင်ႈၶီႈၼဵၵ်းတဵၵ်းတဵင်ၼႆႉ သမ်ႉမီးၸိူင်ႉႁိုဝ်ၶႃႈလႃႇ။ ၼႂ်းၼႃႈတီႈသိုၵ်းတႆးႁဝ်းၶႃႈၶဝ် ဢၼ်တီႈပဵၼ်လွင်ႈၶီႈၼဵၵ်းတဵၵ်းတဵင် ဢၼ်တီႈၼႂ်းၼႃႈတီႈသိုၵ်းပိူၼ်ႈၵေႃႈ သမ်ႉထုၵ်ႇၶီႈၼဵၵ်းတဵၵ်းတဵင် မိပ်ႇငႅၼ်းၶွင်ၵေႃႈ ဢၼ်ၼႆႉတႄႉ ဢၼ်ပိူၼ်ႈမိပ်ႇငႅၼ်းၼၼ်ႉတႄႉ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ပိူၼ်ႈမိပ်ႇငႅၼ်းၽဵင်ႇပဵင်းၵၼ်ၶႃႈၼႃႈ၊ ပိူၼ်ႈမိပ်ႇငႅၼ်းၽဵင်ႇပဵင်းၵၼ်။ ၵူၺ်းၵႃႈ ဢၼ်ပဵၼ်တႆးႁဝ်းၶႃႈသမ်ႉ ႁဵတ်းၸိူင်ႉႁိုဝ်ၶႃႈလႃႇၼႆ ႁဵတ်းၸိူင်ႉႁိုဝ်ၶႃႈလႃႇ။ ဢၼ်ပဵၼ်တႆးႁဝ်းၶႃႈသမ်ႉ မိပ်ႇၵူၼ်းၸၢဝ်းၶိူဝ်းတႆးႁဝ်းၶႃႈၵူၺ်း ဢမ်ႇမိပ်ႇပႃးၸၢဝ်းၶိူဝ်းပိူၼ်ႈၼႆ ဢၼ်ၼၼ်ႉမၼ်းၸႂ်ႈဝႃႈ ၽဵင်ႇပဵင်း။ ဢၼ်ပိူၼ်ႈႁဵတ်းၼၼ်ႉ ပိူၼ်ႈမိပ်ႇၵူႈၸၢဝ်းၶိူဝ်းၼႆ ဢၼ်ၼၼ်ႉပဵၼ်လွင်ႈၽဵင်ႇပဵင်း။ ၵူၺ်းၵႃႈ တႆးႁဝ်းသမ်ႉ ၶိုၼ်းမိပ်ႇတႆးႁဝ်းၼႆ သမ်ႉဢမ်ႇမိပ်ႇၸၢဝ်းၶိူဝ်းပိူၼ်ႈပႃးၼႆၼႆ မၼ်းပဵၼ်လွင်ႈဢမ်ႇၽဵင်ႇပဵင်းၶႃႈ။ ဢၼ်ၼႆႉမၼ်းတေတုမ်ႉတိူဝ်ႉ ၼႂ်းၸၢတ်ႈပၢၼ်တႆးႁဝ်းၶႃႈ ၵမ်းလိုၼ်းသုတ်း ၵေႃႈတေလႆႈထုၵ်ႇတၢင်းသႄႉၼႄးၶႃႈ။ လႆႈထုၵ်ႇတၢင်းသႄႉၼႄးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈလၢတ်ႈဝႃႈ ထုၵ်ႇတၢင်းသႄႉၼႄးၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ် SSPP လႄႈ RCSS ၵိုတ်းတိုၵ်းၵၼ်လႄႈ ဢမ်ႇယိုဝ်း ဢမ်ႇၶႂၢင်ႉၼႃႈတီႈတေႃႇၵၼ် ဢမ်ႇႁႄႉႁၢမ်ႈၵၼ်ၼၼ်ႉၼႆႉ ပဵၼ်လွင်ႈလီတႃႇတႆးႁဝ်းၶႃႈတႄႉတႄႉၶႃႈ။ ယိၼ်းၸူမ်းၶႃႈ။ ၵူၺ်းၵႃႈ ဢၼ်ၶႃႈယိၼ်းၸူမ်း ၼႂ်းသွင်ၸုမ်း ဢမ်ႇယိုဝ်းၵၼ်ၼႆႉၼႆ SSPP ၼႆႉ တေပူၼ်ႉလွတ်ႈၸဝ်ႈႁႃႉၼႆ လွင်ႈတၢင်းသႄႉၼႄးၼႆႉ ဢမ်ႇပူၼ်ႉလွတ်ႈလႆႈၶႃႈ။ ဢမ်ႇပူၼ်ႉလွတ်ႈလႆႈ။ ၵွပ်ႈပိူဝ်ႈသင်လႄႈ ပူၼ်ႉလွတ်ႈလႆႈၼႆလႃႇ။ ၼႂ်းၼႃႈတီႈဢၼ် SSPP ႁဝ်းၶႃႈၵုမ်းၵမ် ၼႂ်းၼႃႈတီႈ SSPP ႁဝ်းၶႃႈ ဢုပ်ႉပိူင်ႇယူႇၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပႆႇသၢၵ်ႈသႃႇၶႃႈ၊ ပႆႇလႆႈယူႇၵတ်းယူႇယဵၼ်ၶႃႈ။ ပေႃးဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႇ။ ႁဵတ်းသင်လႄႈ ၼႂ်းၼႃႈတီႈႁဝ်းဢုပ်ႉပိူင်ႇၼႆႉ ဢမ်ႇၵတ်းယဵၼ်တီႈလႂ်ၼႃႇ မႂ်းဝႃႈ မၼ်းတေၵတ်းယဵၼ်ပဵၼ်ပွတ်းပဵၼ်တွၼ်ႈ ဢၼ်ပဵၼ်ၸဝ်ႈၸႄႈဝဵင်းလႄႈ ငဝ်ႈသိုၵ်းၶၢမ်ႇပိုၼ်ႉငဝ်ႈၸႄႈဝဵင်းၼၼ်ႉ မီးမၢင်ၸႄႈဝဵင်းၶႃႈ ဢမ်ႇယူႇၵတ်းယူႇယဵၼ်။ ဢမ်ႇၸႂ်ႈဝႃႈပတ်းပိုၼ်ႉၶႃႈ၊ ဢမ်ႇၸႂ်ႈဝႃႈပတ်းပိုၼ်ႉတီႈဢၼ် SSPP ႁဝ်းၶႃႈ ထိုင်ၵူႈၸႄႈဝဵင်းၸႂ်ႈ။ မၢင်ၸႄႈဝဵင်းၼႆႉ ယူႇၵတ်းယဵၼ်ၶႃႈဢေႃႈ။ ၵူၺ်းၵႃႈ မၢင်ၸႄႈဝဵင်းၼႆႉ လႆႈတူၵ်းတၢင်းတူၵ်းၶႃႉ ထုၵ်ႇၸဝ်ႈၸႄႈဝဵင်းၼႆႉ မိူၼ်ၸိူင်ႉၼင်ႇ ၸဝ်ႈသိုၵ်းဢုပ်ႉပိူင်ႇ ၼႂ်းၼႃႈတီႈလၢႆဢိူင်ႇၼႆႉ ၼႆၼၼ်ႉၼႃႇ သင်ႇလုၵ်ႈၼွင်ႉတပႄး ၵဵပ်းသိုၵ်းဢမ်ႇလႆႈ ႁႂ်ႈၸၢင်ႈၵႂႃႇဢဝ်ငိုၼ်း၊ ၵဵပ်းသိုၵ်းဢမ်ႇလႆႈ ဢဝ်ငိုၼ်း။ ၵမ်းၼႆႉ ပေႃးထိုင်မႃး ငိုၼ်းမူတ်းယဝ်ႉ ၶိုၼ်းၵဵပ်းသိုၵ်းထႅင်ႈ၊ ၵဵပ်းသိုၵ်းထႅင်ႈယဝ်ႉ ၵမ်းၼႆႉ ဢဝ်ငိုၼ်းၵႂႃႇသၢင်ႈသႂ်ႇထႅင်ႈ၊ ငိုၼ်းမူတ်းယဝ်ႉ ၶိုၼ်းၵဵပ်းသိုၵ်းထႅင်ႈ။ ဢၼ်ၼႆႉၵေႃႈ ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ပၵ်းပိူင်ၸီးၵၢၼ်းသိုၵ်း ဢၼ်ဝႃႈၼႆႉ ပိူၼ်ႈတေလႆႈႁဵတ်းၼၼ်တိၵ်းတိၵ်းၶႃႈႁႃႉ။ ပေႃးပဵၼ်ၵူၼ်းမိူင်းပိူၼ်ႈၶႃႈၼႃႇ၊ ပေႃးပဵၼ်ၸီးၵၢၼ်းမိူင်းပိူၼ်ႈ ပေႃးၼႆၸိုင် လွင်ႈႁဵတ်းသိုၵ်းဢႃႈ ပိူၼ်ႈမႃးဢဝ်ငိုၼ်းၶႃႈ၊ ဢဝ်ငိုၼ်းမွၼ်ၵေႃႈ တိုၼ်းဢမ်ႇလႆႈၶႃႈ။ ၵူၺ်းၵႃႈ ႁဵတ်းသင်သိုၵ်းတႆးႁဝ်းၶႃႈ သမ်ႉလႆႈလႃႇ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ဢဝ်ငိုၼ်း ငိုၼ်းမူတ်းၵႂႃႇယဝ်ႉ ၶိုၼ်းၵဵပ်းထႅင်ႈ။ ၵမ်းၼႆႉ ပေႃးၵဵပ်းဢမ်ႇလႆႈ သမ်ႉၵႂႃႇႁႃၺွပ်းဢဝ် ၵၢင်ၶမ်ႈၵၢင်ၶိုၼ်း ၵေးသီး ၼႂ်းၸႄႈဝဵင်းၵေးသီး ၼႂ်းၸႄႈဝဵင်းမိူင်းသူႈ ၼႂ်းၸႄႈဝဵင်းလွၵ်ႉၸွၵ်ႇ တင်းသၼဵၼ်းပၢင်လူင် လၢႆၶႃႈ။ ဢၼ်ၼႆႉ SSPP ၶဝ်ႁဵတ်းပူၼ်ႉတီႈပူၼ်ႉလႅၼ်ၼႃႇၶႃႈယဝ်ႉ ၸဝ်ႈၶဝ်ၼႆႉ။ ဢၼ်ပိူၼ်ႈၵႂႃႇႁဵတ်းသူၼ် ဢၼ်ပိူၼ်ႈၵႂႃႇၵဵပ်းမၢၵ်ႇၶဝ်ႈတဝ်ႈၼမ်ႉ ၼႂ်းတိူၵ်ႈႁႆႈလွင်ႈၼႃး ၼႂ်းသူၼ်ၼႂ်းႁႆႈပိူၼ်ႈၼၼ်ႉၼႆႉ သူၸဝ်ႈသမ်ႉၵႂႃႇႁႃၺွပ်းဢဝ်ၸိူင်ႉၼၼ်ၼႆႉ တႃႇတေႁွင်ႉဢဝ်လုၵ်ႈလၢၼ်ပိူၼ်ႈမႃးထုတ်ႇ ဢဝ်ငိုၼ်းမႃးထုတ်ႇဢဝ်ဢေႈ တႃႇတေလႆႈဢဝ်လုၵ်ႈလၢၼ်ပိူၼ်ႈမႃးပုတ်ႈတၢင်တႅၼ်းသေ ၸင်ႇၶႂ်ႈပွႆႇဢွၵ်ႇမႃးၸိူင်ႉၼၼ်။ မၼ်းပဵၼ်ၸီးၵၢၼ်းသိုၵ်းမိူင်းလႂ်ၶႃႈ။ ယဝ်ႉသူၸဝ်ႈၵႂႃႇတဵင်ၶိုၼ်ႈတႅင်ႇတၢၼ်းသိုၵ်းဢၼ်ၼႆႉ မႃးတီႈမိူင်းလႂ်ၶႃႈ။ ဢၼ်ၼႆႉၶႃႈ ပေႃးႁဝ်းၶႃႈမႃးဝႃႈထၢမ်ၸိူင်ႉၼႆယဝ်ႉၼႆ သူၸဝ်ႈသမ်ႉတေဝႃႈ ၵၢၼ်ၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈၵၢၼ်သူလေႃႇ၊ မၼ်းဢမ်ႇၸႂ်ႈၵၢၼ်ၽၵ်းၵႃႈၵူၼ်းမိူင်းလေႃႇ။ ၵူၼ်းမိူင်းၼၼ်ႉ မိူဝ်ႈမၼ်းတုၵ်ႉၶ ၵေႃႉၼိုင်ႈဢမ်ႇလၢတ်ႈၵေႃႈ ၵေႃႉၼိုင်ႈတိုၼ်းလၢတ်ႈ၊ ၵေႃႉၼိုင်ႈဢမ်ႇဢွၵ်ႇမႃးမွၵ်ႇၵေႃႈ ၵေႃႉၼိုင်ႈတိုၼ်းဢွၵ်ႇမႃးမွၵ်ႇ။ ၵွပ်ႈပိူဝ်ႈဝႃႈ တၢင်းတုၵ်ႉၶၵူၼ်းမိူင်းႁဝ်းၶႃႈၼၼ်ႉ မၼ်းၵိၼ်းၸႂ်လႄႈ ၸင်ႇလႆႈဢွၵ်ႇမႃးလၢတ်ႈၶႃႈ၊ ၸင်ႇလႆႈဢွၵ်ႇမႃးလၢတ်ႈၶႃႈ။ ၵမ်းၼႆႉ ပေႃးဝႃႈၵူၼ်းမိူင်းဢမ်ႇတုၵ်ႉၶ သမ်ႉတေဢွၵ်ႇမႃးလၢတ်ႈ ပေႃးၼႆၸိုင် ဢၼ်ၼၼ်ႉၶႃႈ ၵူၼ်းမိူင်းၽိတ်း၊ ဢၼ်ၼၼ်ႉၶႃႈ ၵူၼ်းမိူင်းၽိတ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၽိတ်းဢၼ်ဝႃႈၼႆႉ မၼ်းယူႇတီႈငဝ်ႈၶၢမ်ႇပိုၼ်ႉ မၼ်းတေမူၼ်ႉမႄးယူႇႁႃႉ ဢမ်ႇမူၼ်ႉမႄးႁႃႉ ၼႆၵႃႈၼၼ်ႉၵူၺ်းၼႃႇ။ ဢၼ်ၼႆႉ မၼ်းတေပဵၼ်ၸိူင်ႉၼၼ်ၵူၺ်း။ ၵူၺ်းၵႃႈ ငဝ်ႈၶၢမ်ႇပိုၼ်ႉ ဢၼ်တီႈဝႃႈၵဵပ်းသိုၵ်း ၵဵပ်းသိုၵ်းဢမ်ႇလႆႈ ၽႂ်ပဵၼ်ပီႈၼွင်ႉၸိူဝ်ႉၶိူဝ်းသိုၵ်း ဢၼ်ၼၼ်ႉဢၼ်ၼႆႉ ႁႂ်ႈၵဵပ်းသိူဝ်ႈၽႃႈ ၸိူဝ်ႉၶိူဝ်း ၶူဝ်းႁိူၼ်းၶိူဝ်းယိၼ်း ဢွၵ်ႇၵႂႃႇ ႁႂ်ႈမၼ်းပူၼ်ႉၼႂ်း 24 ၼႃႇရီႇ 24 ၼႃႇရီႇႁိုဝ် ၼႂ်း 2 ဝၼ်း 3 ဝၼ်းၼႆႉ မၼ်းပဵၼ်ၸီးၵၢၼ်းသိုၵ်းမိူင်းလႂ်ၶႃႈ။ ႁေႃႈလိုပ်ႈၵူၼ်းဢမ်ႇမီးတၢင်းၽိတ်း၊ ႁေႃႈလိုပ်ႈၽၵ်းၵႃႈၵူၼ်းမိူင်းႁႂ်ႈပၢႆႈဢွၵ်ႇ။ ဢၼ်ၼႆႉၵေႃႈ ၶႃႈၶႂ်ႈထၢမ်ထႅင်ႈဝႃႈ ဢဝ်ၸီးၵၢၼ်းၵႂႃႇၶိုၼ်ႈတႅင်ႇတၢၼ်းမိူင်းလႂ်မႃးၶႃႈ ၼႃႇ။ ယွၼ်းသိုၵ်းၵူႈပီ ယွၼ်းသိုၵ်းၵူႈလိူၼ်။ ၵူၺ်းၵႃႈ ပေႃးႁဝ်းၶႃႈမႃးလၢတ်ႈဝႃႈ ယွၼ်းသိုၵ်းၵူႈပီ ယွၼ်းသိုၵ်းၵူႈလိူၼ်ၼႆ ၵူၼ်းၸၢဝ်းၶိူဝ်းလႂ်လႃႇ ဢမ်ႇႁဵတ်းသိုၵ်း ပေႃးထၢမ်ၵဝ်ၶႃႈဝႃႈၼႆ ႁဵတ်းၵူႈၸၢဝ်းၶိူဝ်းၶႃႈ။ ၵူၺ်းၵႃႈ ၼိုင်ႈ ၸၢင်ႈၵႂႃႇ ႁႂ်ႈဢဝ်ငိုၼ်းၵႂႃႇသၢင်ႈပၼ်တီႈတပ်ႉသိုၵ်း ဢမ်ႇမီးမိူင်းလႂ်ၶႃႈ။ သွင် ပေႃးဢမ်ႇလႆႈၵူၼ်း ႁႂ်ႈဢဝ်ငိုၼ်းၵႂႃႇသႂ်ႇသၢင်ႈပၼ် ဢၼ်ၼႆႉဢမ်ႇမီးထႅင်ႈၶႃႈ။ သၢမ် ပေႃးထိုင်ဝၼ်းၼၼ်ႉဝၼ်းၼႆႉ ငိုၼ်းဢမ်ႇမႃး ၵူၼ်းဢမ်ႇမႃး တေလႆႈၺႃးတၢမ်ႇဢၼ်ၼၼ်ႉဢၼ်ၼႆႉ မိူင်းၼၼ်ႉၵေႃႈဢမ်ႇမီးၶႃႈ ၼႃႇ ဢမ်ႇမီး။ ၵွပ်ႈပိူဝ်ႈႁဵတ်းသင်ၼႆ သိုၵ်းတႆးႁဝ်းသမ်ႉႁဵတ်းလႆႈၶႃႈလႃႇ။ ၵႂႃႇၶိုၼ်ႈတႅင်ႇတၢၼ်းမႃးတီႈလႂ်၊ ယဝ်ႉၵႂႃႇႁဵၼ်းႁူႉၵၢၼ်မိူင်း ဢၼ်ၼႆႉမႃးတီႈလႂ်၊ ၵႂႃႇၶိုၼ်ႈတႅင်ႇတၢၼ်းသိုၵ်းၼၼ်ႉ တီႈၸုမ်းလႂ်ၶႃႈ။ ဢၼ်ၼႆႉၶဝ် ပေႃးၶႃႈမႃးလၢတ်ႈၸိူင်ႉၼႆၼႆ သမ်ႉတေၽိတ်းၸႂ်ၶႃႈၼႃႈ၊ ယႃႇၽိတ်းၸႂ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတုၵ်ႉၶတၢၼ်ႇၼႆႉယဝ်ႉ၊ ႁဝ်းသမ်ႉလူဝ်ႇၵဵပ်းသိုၵ်း၊ ၵမ်းမႃးႁဵတ်းသိုၵ်းၵူၼ်းမိူင်းဢေႃႈ၊ ၵမ်းႁဵတ်းသိုၵ်းထႃႇဝရႃႉဢေႃႈ၊ ႁဵတ်းၼႆယူႇတိၵ်းတိၵ်း။ တေဢဝ်ႁူဝ်မိူင်းတင်းႁွင်ႇပွင်ႇထိုင်မႃးပွတ်းၸၢၼ်းၼႆႉ ၵူၼ်းမိူင်းပွင်ႉၶၢင်ႈႁီႈ။ ဢၼ်တီႈပိူၼ်ႈပၢႆႈၶဝ်ႈမိူင်းထႆးၼၼ်ႉ ၸႂ်ႈဝႃႈပိူၼ်ႈၶႂ်ႈၽၢတ်ႇဝၢၼ်ႈယၢၼ်ႁိူဝ်း ပႅတ်ႈၵႆႇပႅတ်ႈႁိူၼ်းပိူၼ်ႈသေ ၶဝ်ႈမႃး ဢမ်ႇၸႂ်ႈ။ ပိူၼ်ႈပၢႆႈတၢင်းတုၵ်ႉၶ ဢၼ်သိုၵ်းမိူၵ်ႈတႆးႁဝ်း ၶိုၼ်းႁဵတ်းႁင်းတႆးႁဝ်းၶဝ်ၼႃႈ။ ၵဵပ်းၶွၼ်ႇ ယွၼ်းၶဝ်ႈ ယွၼ်းသိုၵ်း သမ်ႉႁဵတ်းလႆႈ။ ၵူၺ်းၵႃႈ ပေႃးၽူႈမိူၵ်ႈမႂ်ႇမႃးႁဵတ်းတေႃႇတႆးႁဝ်းၶႃႈ ပေႃးၼႆ သမ်ႉဢမ်ႇႁတ်းၶႅင်ႇတႃႉ။ ဢၼ်ၼႆႉပွင်ႇဝႃႈ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်ၸူၼ်ၵူဝ်ၵူၼ်းယိပ်းၸီးၵၢၼ်းမၼ်း။ မိူၼ်ၸိူင်ႉဝႃႈ ပဵၼ်ၸူၼ်ၵူဝ်ၵူၼ်းယိပ်းၸီးၵၢၼ်းၼၼ်ႉ ၸိူင်ႉႁိုဝ်လႃႇၼႆ ၸုမ်းၸူၼ်ၼႆႉ မၼ်းတိုၼ်းၵူဝ် ဢမိင်ႉတီႈသိုၵ်းၶဝ် ၶျႃႉလူင်းမႃးဝႃႈ ၸူၼ်ၸုမ်းၼႆႉ တေလႆႈၽဵဝ်ႈပဵၼ်ၸိူင်ႉၼႆၼႆ ၶဝ်ၵူဝ်ၼႆလႄႈ ၶဝ်ၸင်ႇလႆႈသုတ်ႉထွႆပၢႆႈပႅတ်ႈတိၵ်းတိၵ်း၊ သုတ်ႉထွႆပၢႆႈပႅတ်ႈတိၵ်းတိၵ်း။ ၵူၼ်းမိူင်းၼၼ်ႉ မႂ်းၶႂ်ႈတၢႆၵေႃႈတၢႆ၊ မႂ်းၶႂ်ႈလိပ်းၵေႃႈလိပ်းဢႃႈ။ ပေႃးၵဝ်မီးၶဝ်ႈတေၵိၼ်၊ ပေႃးၵဝ်မီးငိုၼ်းတေၸႂ်ႉ ၵဝ်ၵဵပ်း ၵဝ်ယွၼ်းဢေႃႈ။ ပေႃးၵဝ်မီးၵူၼ်းသိုၵ်း ၵူၼ်းသိုၵ်းၵဝ်ဢေႇလူင်း ၵဝ်ၵေႃႈတေၵႂႃႇဢဝ်ဢေႃႈ။ ဢၼ်ၼႆႉၵူၺ်း ဢၼ်ၼႆႉပဵၼ်ၵၢၼ်မုၵ်ႉၸုမ်း ဢၼ်ပႅတ်ႈလၢႆမုၵ်ႉၸုမ်းၼိုင်ႈၶႃႈ။ ၵူၼ်းႁဝ်းၼႆႉ တေႁဵတ်းသင်ၵေႃႈ ႁႂ်ႈႁဵတ်းတႄႉတႄႉ၊ လၢတ်ႈၵႂၢမ်းႁႂ်ႈမီးၵတိ။ ႁဵတ်းသင်ဢၼ်ဝႃႈၼၼ်ႉ ၵိၼ်ၼမ်ႉသဵတ်ႈၸႃႇ တေႃႇၼႃႈၵူၼ်းမိူင်းတင်းၼမ်ယဝ်ႉ ဢမ်ႇႁဵတ်းၸွမ်းလႆႈ။ ၼမ်ႉသဵတ်ႈၸႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈလူဝ်ႇၵိၼ်မူတ်း ပဵၼ်ၼမ်ႉၶွင်မႄႈၵေးယႂ်ႇ။ မၼ်းၵိၼ်ၼမ်ႉသဵတ်ႈၸႃႇၼႆႉ မၼ်းတၢၼ်ႇ မၼ်းမီးၵွၼ်ႈဢွၼ်ႇတၢၼ်ႇႁူဝ်ၼိဝ်ႉမိုဝ်းၵူၺ်းၵေႃႈ ပဵၼ်ၼမ်ႉသဵတ်ႈၸႃႇ ဢၼ်ယႃၶေႃးႁႅင်းလႆႈတင်းႁိုင်ၶဝ်။ ၵူၺ်းၵႃႈ ပေႃးဝႃႈၸိူင်ႉၼၼ်ၼႆ သူၸဝ်ႈယၢမ်ႈၵိၼ်ၼမ်ႉသဵတ်ႈၸႃႇႁေ ၶဝ်ႈပၢင်တိုၵ်းမႃး လၢတ်ႈဢမ်ႇႁဵတ်းၸွမ်းၼၼ်ႉ ပေႃးပိူၼ်ႈဝႃႈ သူၸိူင်ႉၼၼ်ၸိူင်ႉၼႆ သူသမ်ႉၽိတ်းၸႂ် သူသမ်ႉၽိတ်းၸႂ်ၶႃႈ။ ၵၢၼ်ပဵၼ်ၵူၼ်းဢၼ်ဝႃႈၼႆႉ ၵၢၼ်ပဵၼ်ၵူၼ်းသိုၵ်းၼိုင်ႈၵေႃႉၼႆႉ ၵတိလႄႈသဵတ်ႈၸႃႇၼၼ်ႉ မၼ်းလီလႆႈမၼ်ႈၵိုမ်းၶိုင်ငၢမ်ႇတႄႉတႄႉၶႃႈၼႃႈ၊ မၼ်ႈၵိုမ်းၶိုင်ငၢမ်ႇတႄႉတႄႉ။ ၵမ်းၼႆႉ ဢၼ်တီႈၶဝ်ဢွၵ်ႇမႃးလၢတ်ႈဝႃႈ ႁဵတ်းသင်ၵူၼ်းမိူင်းႁဝ်းၶႃႈ လႆႈတုၵ်ႉၶၸိူင်ႉၼၼ်လႃႇ၊ လႆႈယၢပ်ႇၽိုတ်ႇၸိူင်ႉၼႆလႃႇ။ ဢၼ်သိုၵ်းၶူဝ်းၶဵဝ် SSPP ယူႇၼႂ်းၸႄႈဝဵင်းလႂ် ႁမ်ႉႁႃၺွပ်းၵူၼ်းၵၢင်ၶမ်ႈၵၢင်ၶိုၼ်းလႄႈ ၵူၼ်းၵႂႃႇသူၼ်ၵႆႇႁႆႈၵႃႇၼႃးၸိူဝ်းၼႆႉ သမ်ႉၺွပ်းႁဵတ်းသင်မၼ်းၶႃႈလႃႇၼႆ သူၸဝ်ႈသမ်ႉတေတွပ်ႇဝႃႈ မၼ်းဢမ်ႇၸႂ်ႈႁဝ်းၺွပ်း သမ်ႉပဵၼ်ၽႂ်ၺွပ်းၶႃႈ။ ဢၼ်သႂ်ႇသိူဝ်ႈၶူဝ်းတႃႇသိၵ်ႈၼႃႈမိၵ်ႈသူၼၼ်ႉ မီးလၢႆၸုမ်းၶႃႈ။ ဢၼ်ၼႆႉဢေႃႈ ဢၼ်ၼႆႉၶႃႈ ၶႃႈႁဝ်းၶႂ်ႈထၢမ် ၽူႈလူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽၵ်ႉၵၢၼ်မိူင်းႁဝ်းၶႃႈၵေႃႈ မီးၽၵ်ႉလဵဝ်၊ ၸုမ်းၵေႃႇမတီႇၵၢၼ်မိူင်းႁဝ်းၶႃႈၵေႃႈ မီးၸုမ်းလဵဝ်။ ႁဵတ်းသင်လႄႈ တႆးႁဝ်းၶႃႈ ဢၼ်ပဵၼ်သိုၵ်းသွင်ၸုမ်းၼႆႉ ဢမ်ႇႁူမ်ႈႁွမ်းၸွမ်းၵၼ်လႆႈ။ ပေႃးႁဝ်းႁူမ်ႈႁွမ်းၸွမ်းၵၼ်လႆႈ ပေႃးၼႆၸိုင် ၽူႈၶဵၼ်ဢွၼ်ႇဢိတ်းဢွတ်းၼႆႉ ႁဝ်းဢမ်ႇလူဝ်ႇလႆႈၶဝ်ႈႁႃလႃႈ၊ ၶဝ်ၶိုၼ်းလႅၼ်ႈၶဝ်ႈႁႃႁဝ်းပႅတ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ဢမ်ႇႁဵတ်းသိုဝ်ႈယူဝ်းလႄႈ ဢမ်ႇႁဵတ်းၸွမ်းၸီးၵၢၼ်းပၵ်းပိူင်ၼၼ်ႉ မီးၽႂ်လႃႇ။ မီးၸုမ်းဝႃႉ UWSA ၶႃႈ၊ မီးၸုမ်းလွႆ TNLA ၶႃႈ။ ၶဝ်ၸိူဝ်းၼႆႉ ယူႇၼႂ်းၽႅၼ်ႇလိၼ်မႄႈမိူင်းတႆး ပဵၼ်ၵူၼ်းၵိုၵ်းၼမ်ႉလိၼ်ႁိၼ်ၽႃမႄႈမိူင်းတႆး။ ၵူၺ်းၵႃႈ သမ်ႉၶႂ်ႈလႆႈပီႇၼႄႇ သမ်ႉၶႂ်ႈယွၼ်းဢဝ်မိူင်းတႆး ၽၢတ်ႇဢွၵ်ႇပဵၼ် ၼႂ်းၼႃႈတီႈဢုပ်ႉပိူင်ႇၶဝ် ပဵၼ်ပီႇၼႄႇၼၼ်ႉ ၶဝ်ၵႂႃႇယွၼ်းတီႈမၢၼ်ႈ မၼ်းဢမ်ႇၸႂ်ႈမိူင်းမၢၼ်ႈ။ ဢၼ်ၼႆႉ ပေႃးႁဝ်းပေႃးလႆႈႁၼ်တႅတ်ႈတႅတ်ႈလႅင်းလႅင်းၶႃႈလႃႈ၊ ၶဝ်ၶႂ်ႈႁၵ်းလင်ၸိူဝ်ႉၸၢတ်ႈ ၶဝ်ၶႂ်ႈႁၵ်းဢဝ်ၽႅၼ်ႇလိၼ်ႁဝ်းၼၼ်ႉ ပဵၼ်မိူင်းဢၼ်လဵၵ်ႉလဵၵ်ႉၵႂႃႇတိၵ်းတိၵ်းၼၼ်ႉ။ ႁဝ်းသမ်ႉၵႂႃႇၸွမ်းဢုပ်ႇၸွမ်းဢူဝ်း သမ်ႉၵႂႃႇႁွင်ႉၶဝ်မႃးႁဵတ်း ၵမ်ႇမၵၢၼ်ႇ ႁိုဝ် ဢၼ်ပဵၼ်ၽူႈထွမ်ႇလႆႈယိၼ်းႁူႉ ပဵၼ်ၵူၼ်းသၢၵ်ႈသေႇလၵ်းထၢၼ်မၼ်း ႁဝ်းသမ်ႉၵႂႃႇၸွမ်းႁွင်ႉမၼ်းယူႇတိၵ်းတိၵ်းလႃႈ။ ႁဝ်းႁူႉတင်းႁူႉဝႃႈ မၼ်းႁဵတ်းၼႆတေႃႇႁဝ်းမႃး ပီယၢဝ်းၶၢဝ်းႁိုင်ယဝ်ႉ။ ၵမ်းၼႆႉ ထိုင်မႃးယၢမ်းလဵဝ်ၼႆႉ တႆးႁဝ်းဢမ်ႇႁူမ်ႈၵၼ်လႆႈၵေႃႈ ၵွပ်ႈပိူဝ်ႈဝႃႉၶဝ်ႁဵတ်းပဵၼ်ၸႂ်ၶႃႈ။ ဢၼ်ၼႆႉၶႃႈၼႃႈ ပေႃးၶႃႈမႃးထတ်းတူၺ်းၸိူင်ႉၼႆ ပေႃးၼႆၸိုင် ၵၢၼ်ငမ်းယဵၼ်ဢၼ်ဝႃႈၼႆႉ ပေႃးၽူႈဢွၼ်ႁူဝ်ဢမ်ႇမီးၸႂ်တြႃး ပေႃးၼႆၸိုင် လွင်ႈငမ်းယဵၼ်ၼႂ်းမိူင်းႁူမ်ႈတုမ်ၼႆႉ တိုၼ်းပဵၼ်မႃးလႆႈ။ ပေႃးမိူင်းႁူမ်ႈတုမ်ဢမ်ႇယဵၼ်မႃးလႆႈ ပေႃးၼႆၸိုင် ပေႃးဢမ်ႇမီးၸႂ်မႅတ်ႉတႃႇတြႃး မိူၼ်ၸိူင်ႉၼင်ႇသိုၵ်းမၢၼ်ႈ ယိပ်းၵမ်မိူင်းႁူမ်ႈတုမ်ယူႇၼႂ်းဝၼ်းမိူဝ်ႈၼႆႉ ၸႂ်မိူၵ်ႈ ၸႂ်လိူင်ႇ ၸႂ်ဢမ်ႇတြႃးၼႆႉ မီးတီႈၶဝ်မူတ်းမူတ်းဢႃႈ။ မီးတီႈၶဝ်မူတ်းမူတ်း ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉ ဢမ်ႇတုၵ်ႉၶၶႃႈၼႃႇ။ ဢၼ်လႆႈပၢႆႈမႃးမိူင်းထႆးၼႆႉ ပဵၼ်မၢၼ်ႈၵမ်ႈပႃႈၼမ် မၢၼ်ႈမွၼ်းၼႆႉ ၼမ်သေပိူၼ်ႈၶႃႈ။ သူၵႂႃႇတူၺ်းလႃႈ မၢင်လူင်းငၢၼ်းၼႆႉ ပဵၼ်မၢၼ်ႈလၢႆလၢႆၶႃႈ။ ဢၼ်ပဵၼ်ႁူဝ်ၼႃႈၶဝ်ဝႃႈ ပဵၼ်ၵူၼ်းထိင်းတူၺ်းဝႃႈ ပဵၼ်မၢၼ်ႈၶႃႈ။ ၵမ်းၼႆႉ မၢၼ်ႈၼႆႉ တွင်းၶဝ်ၸွႆႈထႅမ်ၸိူဝ်ႉၸၢတ်ႈၶဝ်ၼႆႉၼႆ ၸွႆႈထႅမ်လႆႈၶဝ် ၵွပ်ႈပိူဝ်ႈဝႃႈ ၶဝ်ဢဝ်ပၢတ်ႉသပွတ်ႉ ႁိုဝ် မၢႆၽၢင်ၼၼ်ႉ မႃးႁဵတ်း ပင်းၶပ်း မိူၼ်ၸိူင်ႉၼင်ႇဝႃႈ ဢထမ်ႇမ ႁဵတ်းႁႂ်ႈမၼ်းလႆႈ ပေႃးဢမ်ႇႁဵတ်းၵေႃႈ ယူႇဢမ်ႇလႆႈၼၼ်ႉၼႃႇ။ လႆႈသႂ်ႇၶွၼ်ႇသၢင်ႈၶွၼ်ႇပၼ် 1 ပီၵႃႈႁိုဝ်လႃႇ၊ 2 ပီ တေဢမ်ႇပႆႇတၼ်းထိုင် ပေႃးဝႃႈတေလႆႈတေႃႇထႅင်ႈယဝ်ႉ ၵႃႈၼၼ်ႉၵႃႈၼႆႉ ႁဵတ်းၼႆ။ ၽိူဝ်ႇမိူဝ်းတုၵ်ႉၶမိူင်းႁဝ်း ၶိုၼ်းမႃးတုၵ်ႉၶမိူင်းပိူၼ်ႈၼႆႉ ဢၼ်ၵမ်ႈပႃႈၼမ် ၵူၼ်းမိူင်းႁူမ်ႈတုမ်မၢၼ်ႈ တေဝူၼ်ႉဢၼ်ၼႆႉၶႃႈၼႃႇ တေဝူၼ်ႉၵႃႈၼႆႉ။ ဢၼ်တီႈသိုၵ်းၶူဝ်းၶဵဝ် SSPP ႁဝ်းၶႃႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ဢမ်ႇယွမ်းႁပ်ႉလွင်ႈသႄႉၼႄးလႆႈၼၼ်ႉၼႆႉ ၼိုင်ႈ ဝႃႉၵေႃႈသႂ်ႇသိူဝ်ႈၶူဝ်း SSPP၊ သွင် SSPP ၵေႃႈပဵၼ်သိူဝ်ႈၶူဝ်း SSPP။ ၵမ်းၼႆႉ ဢၼ်ႁဵတ်းႁၢႆႉၼႆႉ ပဵၼ်ၸုမ်းတႆး SSPP တႄႉႁိုဝ် ဢမ်ႇၼၼ် ပဵၼ်ၸုမ်းတႆးတူႉ SSPP ႁိုဝ်ၼႆ ႁဝ်းၶႃႈဢမ်ႇႁူႉ။ ၵူၺ်းၵႃႈ ၵူၼ်းၵမ်ႈပႃႈၼမ် တေႁၼ်ဝႃႈ သႂ်ႇသိူဝ်ႈၶူဝ်းသိုၵ်း SSPP ၼႆ ပိူၼ်ႈၵေႃႈႁွင်ႉဝႃႈ SSPP ၶူဝ်းၶဵဝ်တင်းပိုၵ်းဢႃႈ။ ဢၼ်ၼႆႉၶႃႈၼႃႇ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉၶိုၼ်းၵႂႃႇထတ်းတူၺ်းၶႃႈ လွင်ႈၼႆႉ။ ဢေႃႈၶႃႈ မႂ်ႇသုင်။ ဢၼ်ၼႆႉၵေႃႈ တေဢၢင်ႈဢိင်ဢဝ်မႃး တီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ဝၼ်းထီႉၵႃႈလႂ်ၼႆႉၼေႃႈ ယွၼ်းၼွမ်းၶႃႈ။ ၼႂ်းဝၼ်းထီႉ 5 11 လိူၼ် ပီ 2025 ၼၼ်ႉၶႃႈၼေႃႈ။ ဢၼ်ၼႆႉ ၵႅမ်ႇၺၢၼ်ႇလႄႈ တင်းလႅတ်းသႅဝ်း သိုၵ်းလွႆ TNLA ၼႆႉ ႁဝ်းၶႃႈတေမႃးထတ်းသွမ်ႈ ၵႂႃႇၸွမ်းၵၼ်တူၺ်းၶႃႈၼေႃႈ။ လွင်ႈၼႆႉ ၽိတ်းထုၵ်ႇၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ TNLA ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်းၵိုတ်းတိုၵ်းၼႆႉ တေဝႆႉလွင်ႈၼိမ်သဝ်းလႄႈ လွင်ႈၵႂႃႇမႃးလွတ်ႈလႅဝ်းပိူင်ယႂ်ႇ။ ဝၼ်းထီႉ 5 11 လိူၼ် ပီ 2025 ၶိူဝ်းလိူၼ် TNLA ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်းၵိုတ်းတိုၵ်းၵၼ် တင်းၶွင်ႇသီႇသိုၵ်းမၢၼ်ႈၼၼ်ႉ ယူႇတီႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တေဝႆႉလွင်ႈၼိမ်သဝ်းၼႂ်းပိုၼ်ႉတီႈလႄႈ လွင်ႈၵႂႃႇမႃးလွတ်ႈလႅဝ်းပဵၼ်ပိူင်ယႂ်ႇၼႆ ပဵၼ်ပိူင်ယႂ်ႇၼႆလႄႈ မိူဝ်ႈလဵဝ် ၵူၼ်းဢႅဝ်ႇလႄႇ လႄႈ ၵူၼ်းၸိူဝ်းပၢႆႈၽေးသိုၵ်း ၵႂႃႇမႃးၸွမ်းဝၢၼ်ႈၸွမ်းဝဵင်း လႆႈလွတ်ႈလွတ်ႈလႅဝ်းလႅဝ်း ၼႆယူႇယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ TNLA ဢၼ်ဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇၼၼ်ႉ လၢတ်ႈဝႆႉဝႃႈ ယွၼ်ႉပိူဝ်ႈဝႃႈ မိူင်းၶႄႇယူႇၵႄႈၵၢင် ၶပ်းၶိုင်ပၼ်လႄႈ ၶွင်ႇသီႇသိုၵ်းမၢၼ်ႈ လႄႈတင်းၸုမ်း TNLA လႆႈႁူပ်ႉထူပ်းဢုပ်ႇဢူဝ်းၵၼ် ပွၵ်ႈၵမ်းၵဝ်ႇ ဢၼ်ၸတ်းႁဵတ်းတီႈဝဵင်းၶုၼ်ႇမိင်း မိူင်းၶႄႇ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ 27 ဝၼ်း 28 ဝၼ်းသေ ၸင်ႇလႆႈပဵၼ်မႃး လူင်းလၢႆးမိုဝ်းၵိုတ်းတိုၵ်းၵၼ်ၵႂႃႇ ၼႆယဝ်ႉ။ ၼႂ်းလိၵ်ႈႁူမ်ႈမၢႆၼၼ်ႉ ပႃးဝႆႉဝႃႈ TNLA တေထွၼ်သိုၵ်းဢွၵ်ႇတီႈမိူင်းၵုတ်ႈ လႄႈ မိူင်းမိတ်ႈသေဢမ်ႇၵႃး ၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ တေၵိုတ်းယိုတ်းပႅတ်ႈ လွင်ႈဢဝ်ႁိူဝ်းမိၼ်ပွႆႇမၢၵ်ႇတိုၵ်း လႄႈ ၵိုတ်းၵၢၼ်ထူဝ်းသိုၵ်းၶဝ်ႈတိုၵ်း ပိုၼ်ႉတီႈ TNLA ၵုမ်းၵမ်ဝႆႉၼၼ်ႉ ၵမ်းလဵဝ် ၼႆယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇ TNLA ၵေႃႈ ပိုၼ်ၽၢဝ်ႇဝႆႉဝႃႈ ယိူင်းဢၢၼ်းပိူဝ်ႈတႃႇႁႂ်ႈၵူၼ်းမိူင်းလွတ်ႈၽေးလႄႈ တႃႇၽွၼ်းတုမ်ႉတိူဝ်ႉ လူတ်းယွမ်းလူင်းၼၼ်ႉ လူတ်းယွမ်းလူင်းသေ လႆႈတႅပ်းတတ်း ယၢပ်ႇယၢပ်ႇၽိုတ်ႇၽိုတ်ႇ လူင်းလၢႆးမိုဝ်းၵိုတ်းတိုၵ်းၵၼ် တင်းၶွင်ႇသီႇသိုၵ်းမၢၼ်ႈၵႂႃႇ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ TNLA လႆႈၵိုတ်းတိုၵ်းၵၼ်တင်းသိုၵ်းမၢၼ်ႈၼၼ်ႉ ၽူႈၼမ်းၼႂ်း TNLA ၸွမ်ႁၢၼ်တၽူင်းၵျေႃႇ တႅမ်ႈတၢင်ႇဝႆႉ ၼိူဝ်သိုဝ်ႇတူင်ႇဝူင်းၵူၼ်းဝႃႈ ယွၼ်ႉလႆႈၵိုင်ႇတႅပ်းတတ်း ၵိုတ်းတိုၵ်းၵႂႃႇဝႆႉလႄႈ တေပဵၼ်လွင်ႈဝူၼ်ႉၵႂၢင်ၶမ်ၸႂ်ၵၼ် ၼႆၼၼ်ႉၵေႃႈ ပွင်ႇၸႂ်ယူႇၵူၺ်း။ ၵူၺ်းၵႃႈ လႆႈၶၢမ်ႇတၢမ်ႇ ႁိူဝ်းမိၼ်လႄႈ တရူၼ်း ပွႆႇမၢၵ်ႇသႂ်ႇမႃးမိူၼ်ၵၼ်။ ယၢမ်းလဵဝ်ၼႆႉ ထိုင်ၶၢဝ်းလူဝ်ႇလိုဝ်ႈလႄႈ လိုဝ်ႈၵူၺ်း ယဝ်ႉၵေႃႈ ၺႃးတၢင်းၶႄႇ ပိပ်ႇဢီးၼႃႇလႄႈ လႆႈၵိုတ်းၵူၺ်း။ မၼ်းပဵၼ်တႃႇႁွမ်ဢဵၼ်ႁႅင်းၶိုၼ်းလႄႈ ၸင်ႇၵိုတ်းသိုၵ်းဝႆႉ ဝႃႈၼႆ။ ယွၼ်ႉတပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ ႁၢဝ်ႈႁႅင်းၵူႈဝၼ်းလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆၼမ်မႃးသေ ၼႂ်းလိူၼ်ဢွၵ်ႇထူဝ်ႇပႃႇၼၼ်ႉၵူၺ်း ႁဵတ်းႁႂ်ႈၵူၼ်းမိူင်းတၢႆ 50 ၵေႃႉပၢႆ၊ ၼႂ်းၼၼ်ႉပႃးလုၵ်ႈဢွၼ်ႇလႄႈ မီးၵူၼ်းမၢတ်ႇၸဵပ်း 80 ၵေႃႉပၢႆ ၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၼႆႉ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်တင်း TNLA သေ ႁဵတ်းၵိုတ်းယိုတ်းဝႆႉၵၢၼ်သိုၵ်းတိုၵ်းတေႃး ၼႂ်းၸိုင်ႈတႆးပွတ်းႁွင်ႇသေတႃႉ သိုပ်ႇဝၢႆႇဢဝ်ႁိူဝ်းမိၼ်ၶဝ်ႈတိုၵ်းတေႃး ၼႂ်းၼႃႈလိၼ် တိုၵ်းတေႃးၼႂ်းၼႃႈလိၼ် ဢၼ်တပ်ႉသိုၵ်းယၶႅင်ႇ AA ၵုမ်းၵမ်ဝႆႉၼၼ်ႉ တိူဝ်းႁၢဝ်ႈႁႅင်းမႃးလႄႈ ႁဵတ်းႁႂ်ႈၵူၼ်းမိူင်းယၶႅင်ႇ လႆႈလူႉတၢႆၼမ် ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆး TNLA လႄႈ ၼႂ်းၸုမ်းၶူဝ်းၶဵဝ် SSPP ၼႆႉၼႆ ပၢႆးဝူၼ်ႉၽူႈဢွၼ်ႁူဝ်ၼၼ်ႉ ၶိုတ်းၵၢပ်ႈၵႂႃႇ SSPP ၶႃႈၼႃႈ တင်း ၼႂ်းသိုၵ်းလွႆၼၼ်ႉ။ ၼႂ်းသိုၵ်းလွႆၼၼ်ႉ ပၢႆးဝူၼ်ႉၽူႈဢွၼ်ႁူဝ်ၶဝ် ၵတ်ႉၶႅၼ်ႇတႄႉတႄႉၶႃႈ။ ဢေႃႈ ၶႃႈမႃးတူၺ်းငဝ်းလၢႆးၸိူင်ႉၼႆ ပေႃးၼႆ မၼ်းပဵၼ်လွင်ႈဢၼ်ယၢပ်ႇၽိုတ်ႇႁႃႉ ဢမ်ႇယၢပ်ႇၽိုတ်ႇၼႆ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ဢၼ်ႁူႉႁူႉတႄႉ တေပဵၼ်လွင်ႈတုၵ်ႉၶတေႃႇၵူၼ်းမိူင်း တေပဵၼ်လွင်ႈတုၵ်ႉၶၵိၼ်းၸႂ်တေႃႇၵူၼ်းမိူင်း ထိုင်မႃးပၢၼ်သိုပ်ႇပၢၼ် တေႁဵတ်းႁႂ်ႈလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တုၵ်ႉၶမႃးထႅင်ႈပီယၢဝ်းၶၢဝ်းႁိုင် ထိုင်ၶၢဝ်းယၢမ်းတီႈဢၼ်ႁဝ်းၶႃႈ လူဝ်ႇလႆႈၼိမ်သဝ်း လူဝ်ႇလႆႈၶဝ်ႈႁႃဢုပ်ႇဢူဝ်းၵၼ် တွၼ်ႈတႃႇပုၼ်ႈပၢင်ႈၵူၼ်းမိူင်း လႄႈ တပ်ႉသိုၵ်းႁဝ်းၶႃႈ တေလႆႈယူႇၵႅၼ်ႇၶႅင်ၼၼ်ႉၼႆ တေလႆႈၶတ်းၸႂ်တႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ SSPP Info တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးဢိတ်းၵၼ်ၼေႃႈ။ မိူဝ်ႈၼႂ်းဝၼ်းထီႉ 2 11 လိူၼ်ၼၼ်ႉၶႃႈၼႃႈ။ ၶႃႈၵေႃႈ ဢမ်ႇပေႃးလႆႈၶဝ်ႈမႃးတူၺ်းၼႂ်းၽၢႆႇၶၢဝ်ႇ SSPP လၢႆလိူၼ်ယဝ်ႉၶႃႈၼေႃႈ။ ၵေႃႉသိုၵ်းၵေႃႉႁၢၼ် SSPP SSA ၸွႆႈထႅမ်ၵၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ။ SSPP Info ဝၼ်းထီႉ 2 11 လိူၼ် ပီ 2025 ဢိင်ၼိူဝ်ငဝ်းလၢႆးၵၢၼ်သိုၵ်းၵၢၼ်မိူင်း ၸိုင်ႈတႆးပွတ်းႁွင်ႇ ဢမ်ႇၼိမ်ဢမ်ႇသဝ်းသေ မႅၼ်ႈၽွင်းပေႃႈမႄႈၵူၼ်းမိူင်း ႁိပ်ႈၼႅတ်ႈသိမ်း မၢၵ်ႇၶဝ်ႈတဝ်ႈၼမ်ႉ ၶူဝ်းၶွင်ၽုၵ်ႇသွမ်ႈလႄႈ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈ တႃႇပေႃႈမႄႈပီႈၼွင်ႉၵူၼ်းမိူင်း ယႃႇႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လႆႈလူႉသုမ်းၶူဝ်းၽုၵ်ႇသွမ်ႈၵႂႃႇၼၼ်ႉ ၵေႃႉသိုၵ်းၵေႃႉႁၢၼ် ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈလူင်းၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 2 ဝၼ်း ယၢမ်းၵၢင်ၼႂ် 8 မူင်း တေႃႇထိုင်တၢမ်းၶမ်ႈ 4 မူင်းၼၼ်ႉ ၵေႃႉသိုၵ်းၵေႃႉႁၢၼ် SSPP လႆႈၵႂႃႇၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸွႆႈပုမ်ၶဝ်ႈပၼ် လုင်းသႃႇပႃႇလႃႉၶိၼ်ႇ မိူင်းယဵၼ် ပွၵ်ႉ 2 ဢိူင်ႇမိူင်းယဵၼ် ၸႄႈဝဵင်းမၢႆ 17 ထုင်ႉမိူင်းယဵၼ် ၸႄႈတွၼ်ႈမၢႆ 8 ၼၼ်ႉ ၼႆယူႇယဝ်ႉ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ ၵေႃႉသိုၵ်းၵေႃႉႁၢၼ် SSPP/SSA ဢၼ်တူင်ႉၼိုင် ယူႇၼႂ်းၼႃႈတီႈ ၸႄႈဝဵင်းမၢႆ 18 ၼမ်ႉတူႈၼၼ်ႉၵေႃႈ လႆႈၵႂႃႇၸွႆႈထႅမ် ပုမ်ၶဝ်ႈပၼ် ႁိူၼ်းလုင်းၶိူဝ်းပႃႇလဵၵ်ႉ ဝၢၼ်ႈမႂ်ႇ ဢိူင်ႇမိူင်းမူႉ ၸႄႈဝဵင်းမၢႆ 18 ၼမ်ႉတူႈ ၸႄႈတွၼ်ႈမၢႆ 8 ၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 1 ဝၼ်းၼၼ်ႉၵေႃႈ ၵေႃႉသိုၵ်းၵေႃႉႁၢၼ် SSPP/SSA လႆႈၵႂႃႇၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸွႆႈပုမ်ၶဝ်ႈပၼ် ပႃႈသင်ၼႆႉ ပႃႈမဵင်ႇ ဝၢၼ်ႈပၢင်လေႃႉ ဢိူင်ႇပၢင်လေႃႉ ၸႄႈဝဵင်းဝၢၼ်ႈႁႆးၼၼ်ႉ ၼႆယူႇယဝ်ႉ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈပေႃႈမႄႈပီႈၼွင်ႉၵူၼ်းမိူင်း မိူဝ်ႈၽွင်းလူဝ်ႇႁိပ်ႈၼႅတ်ႈ သိမ်းမၢၵ်ႇၶဝ်ႈတဝ်ႈၼမ်ႉၼၼ်ႉ ၼႆလႄႈ ယူႇတီႈၵေႃႉသိုၵ်းၵေႃႉႁၢၼ် SSPP/SSA တင်ႈလႆႈ ဢဝ်တၢင်းႁႅင်းတူဝ်သေ ၶဝ်ႈသေ ၶတ်းၸႂ်ၸွႆႈပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇ ၼင်ႇပွင်ပဵၼ်လႆႈ ၼင်ႇပွင်ပဵၼ်လႆႈၼၼ်ႉယူႇယဝ်ႉ။ ႁွင်ႈၵၢၼ်ပိုၼ်ၽၢဝ်ႇသူၼ်းတုမ် SSPP/SSA ၸွႆႈၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း လီယုၵ်ႉယွင်ႈဢဝ်ၵုင်ႇမုၼ် ၼႂ်းၼႃႈတီႈဢုပ်ႉပိူင်ႇ ၵူၺ်းၵႃႈ ၵူၼ်းမိူင်းတႄႉ ၵွတ်ႇၽၢၼ်ယဝ်ႉ လီၵႂႃႇဢမ်ႇၶဝ်ႈမႃးၸွႆႈထႅမ်။ ၵူၺ်းၵႃႈ ဢၼ်လီၸွႆႈထႅမ်ၼၼ်ႉ သမ်ႉမီးႁိူၼ်းလဵဝ်ၵူၺ်းၼႆလႄႈ ဢၼ်ၼၼ်ႉၵေႃႈ တေထုၵ်ႇဝူၼ်ႉဝႃႈ ပဵၼ်ၸုမ်းၵူၼ်းလူင် ၽူႈဢွၼ်ႁူဝ်ၼႂ်းတပ်ႉသိုၵ်းႁိုဝ် ဢမ်ႇၼၼ်ပဵၼ်ၽူႈယႂ်ႇ ဢၼ်ဝႃႈပဵၼ်ၸဝ်ႈၸႄႈဝဵင်းႁိုဝ်ၼႆၼၼ်ႉ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၺ်းၵႃႈ SSPP ၶဝ်တႅမ်ႈတၢင်ႇဝႆႉၸိူင်ႉၼႆၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်း ၵွပ်ႈပိူဝ်ႈဝႃႈ ႁဝ်းၶႃႈၵူၼ်းမိူင်း ဢမ်ႇလႆႈႁၼ်ၸွမ်းတႄႉတႄႉလႄႈ ပဵၼ်ၽၢႆႇၶၢဝ်ႇသိုၵ်း တႅမ်ႈတၢင်ႇမဵဝ်းလဵဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈယုၵ်ႉယွင်ႈဢဝ်ၼမ်ႉၸႂ်ယူႇၶႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။